မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 7 2020 ၶႃႈ၊ ပီတႆးၶႃႈ 2114 ၼီႈ၊ ၶမ်ႈၶိုၼ်းၼႆႉ ဝၼ်းဢင်းၵၢၼ်းၼႆႉၼေႃႈ၊ ၶၢဝ်းယၢမ်း 9 မူင်း 12 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ၊ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈတေမီး သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ၊ သိုၵ်းမၢၼ်ႈ သွၵ်ႈတဝ်ဢဝ်လၢႆး ၶေႃးၶွင်ၵူၼ်းမိူင်းၼႆႉၼေႃႈ ဢိူင်ႇၼႃးၶၢၼ် ၸႄႈဝဵင်းမိူင်းၼၢႆး။ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ၊ ၸဝ်ႈၼႃႈတီႈထႆး ထႅမ်ႁႅင်းသိုၵ်း ပႂ်ႉၸွမ်းလႅၼ်လိၼ် ထႅင်ႈတင်းၼမ်။ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ၊ သိုၵ်းမၢၼ်ႈ ဢဝ်ႁႅင်းသိုၵ်း တဝ်သွၵ်ႈလတ်းႁႃ တပ်ႉသိုၵ်းၸိုင်ႈတႆး RCSS တီႈၸႄႈဝဵင်းၵျွၵ်ႉမႄး ထႅင်ႈတင်းၼမ်ၼႆႉၼေႃႈ။ ဢေႃႈၶႃႈ ၵွၼ်ႇတင်းသုတ်းၼႆႉၼေႃႈ ၵေႃႈ သင်ဝႃႈပီႈၼွင်ႉတႆးၶႃႈၼႆႉၼေႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၼႆႉၼေႃႈ ၶႃႈၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ၊ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ ၶႂ်ႈမႃးပုၵ်ႉပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တူင်ႉတူဝ်တူင်ႉတိုၼ်ႇ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၼႆႉၼေႃႈ။ ထိုင်ၶၢဝ်းယၢမ်းယဝ်ႉၼႆႉ တီႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈထႆးၵေႃႈလီ ယူႇၼႂ်းမိူင်းသၼ်လွႆၸိုင်ႈတႆးၶဝ်ၵေႃႈလီၼႆႉၼေႃႈ ၵူႈဝၢၼ်ႈၵူႈမိူင်း ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၼေႃႈ ႁဝ်းၶႃႈပဵၼ်ပီႈၼွင်ႉတႆးမိူၼ်ၵၼ်ၼႆႉၼေႃႈ လူဝ်ႇမေႃၽွမ်ႉႁူမ်ႈၵၼ်လႄႈ လူဝ်ႇမေႃႁၵ်ႉၵၼ် လူဝ်ႇမေႃၸွႆႈထႅမ်ၵၼ်ႁႃႉ ဝၼ်းမိူဝ်ႈၼႆႉၼႆႉၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ ယၢမ်းလဵဝ်ၼႆႉၼေႃႈ သိုၵ်းမၢၼ်ႈၵေႃႈ ႁဵတ်းၵူႈလၢႆးလၢႆး ၵူႈပၢႆးပၢႆးၼႆႉၼေႃႈ ၼင်ႇႁိုဝ် ပေႃးတေၶဝ်ႈမႃးယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ၼမ်ၼမ်ၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈၸွႆႈၵၼ်ႁႃႉ၊ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၼႆႉၼေႃႈ၊ ၸွႆႈၵၼ်ဢဝ်မိူင်းသၼ်လွႆၸိုင်ႈတႆးၶႃႈ ႁႂ်ႈပေႃးၶိုၼ်ႈမႃးႁႂ်ႈလႆႈၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇလႆႈမႃးၶိုၼ်းၼႆႉၼေႃႈ မိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ တေလႆႈတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ် မိူၼ်ၼင်ႇယၢမ်းလဵဝ်ၼႆႉၼေႃႈ။ သိုၵ်းမၢၼ်ႈၼႆႉၵေႃႈ ၶဝ်ႈမႃးပေႉၵိၼ်တူလၢႆ ႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မႃးၵေႃႈပီယၢဝ်း ၶၢဝ်းၵေႃႈႁိုင်ၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈၼႆႉၵေႃႈ တေႁူႉၵၼ်လီၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼႆႉၵေႃႈ သိုၵ်းမၢၼ်ႈၶဝ် တိုၵ်ႉၶဝ်ႈမႃးၶီႈလဵၵ်းတဵၵ်းတဵင်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ႁဵတ်းၵူႈလၢႆးလၢႆး ၵူႈပၢႆးပၢႆးၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ပေႃးတေဢမ်ႇၶိုၼ်ႈယႂ်ႇမႂ်ႇသုင်လႆႈၼၼ်ႉၼႆႉၼေႃႈ ၶဝ်တိုၼ်းႁဵတ်းၵူႈလွင်ႈၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ ထုၵ်ႇလီပွင်ႇၸႂ်ၵၼ်ၼႆႉၼေႃႈ ဝႃႈသိုၵ်းမၢၼ်ႈၶဝ်ႈမႃး ၼႂ်းမိူင်းၽႅၼ်ႇလိၼ်ၸိုင်ႈတႆးၶႃႈၼႆႉၼႆႉၼေႃႈ မီးၽွၼ်းလီသင်ၼႆႉၼေႃႈ မႃးသုၵ်ႉယုင်ႈဢွၼ်ၵဝ်း လႄႈ မႃးယႃႉၵဝ်း ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၵူၺ်းၼႆႉၼေႃႈ မီးၽွၼ်းလီသင်ၼႆႉၼေႃႈ။ ဢၼ်ၼႆႉၵေႃႈ လီပွင်ႇၸႂ်ၵၼ်ယဝ်ႉၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၶၢဝ်ႇ ၶေႃႈထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ ႁူဝ်ၶေႃႈၶၢဝ်ႇ တႅမ်ႈတၢင်ႇဝႆႉဝႃႈၼႆႉၼေႃႈ သိုၵ်းမၢၼ်ႈသွၵ်ႈတဝ်ဢဝ်လၢႆၶဝ်ႈသၢၼ်လႄႈ မေႃႈဝၢၼ်ႈၶူဝ်းၶွင်ၸႂ်ႉၵူၼ်းမိူင်းၼႆႉၼေႃႈ။ သိုၵ်းမၢၼ်ႈတပ်ႉမိူင်းပၼ်ႇ ဢၼ်ၵႂႃႇတူင်ႉၼိုင်တီႈဝၢၼ်ႈၼႃးၶၢၼ် ဢိူင်ႇၼႃးၶၢၼ် ၸႄႈဝဵင်းမိူင်းၼၢႆး ၸႄႈတွၼ်ႈလၢင်းၶိူဝ်းၼၼ်ႉၼႃႇ ၵႂႃႇသွၵ်ႈတဝ်ဢဝ်လၢႆၶွင်ၵိၼ်ယမ်ႉ လႄႈ မေႃႈဝၢၼ်ႈ ဢီႈၶူဝ်းၶွင်ၸႂ်ႉသွႆၵူၼ်းမိူင်း တီႈၼႂ်းထဵင်ၼႃးၼႆႉၼေႃႈ ဢၼ်မီးၸွမ်းႁိမ်းႁွမ်းဝၢၼ်ႈၼႆယူႇယဝ်ႉဢႃႈ။ မိူဝ်ႈဝႃး ဝၼ်းထီႉ 23 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 9 ၶမ်ႈၼႆႉၼေႃႈ ပီတႆး 2114 ၼီႈ သိုၵ်းမၢၼ်ႈတပ်ႉ ၶမယ 575 ၼႆႉၼေႃႈ ႁႅင်းသိုၵ်းတင်းၼမ် ဢၼ်တူင်ႉၼိုင်ၵႂႃႇ ပၵ်းဝႆႉတီႈၽၢႆႇဢွၵ်ႇဝၢၼ်ႈၼႃးၶၢၼ်ၼၼ်ႉၼႃႇ သိုၵ်းမၢၼ်ႈႁႅင်းသိုၵ်းမွၵ်ႈ 10 ၵေႃႉ ဢမ်ႇလႆႈႁူႉၸိုဝ်ႈၽူႈဢွၼ်ႁူဝ် ဢွၵ်ႇပၢင်သဝ်းၵႂႃႇ သွၵ်ႈတဝ်ဢဝ်လၢႆၶူဝ်းၶွင် တီႈၼႂ်းထဵင်ၼႃးၵူၼ်းမိူင်း မိူဝ်ႈယၢမ်းဝၢႆးဝၼ်း 3 မူင်းၼၼ်ႉ ဝႃႈၼႆ။ ၵူၼ်းမိူင်းဢၼ်သိုၵ်းမၢၼ်ႈ သွၵ်ႈတဝ်ဢဝ်ၶူဝ်းၶွင်ၵႂႃႇၼၼ်ႉၼႃႇ ယူႇဝၢၼ်ႈၼႃးၶၢၼ် ဢိူင်ႇၼႃးၶၢၼ် ၸႄႈဝဵင်းမိူင်းၼၢႆးသေ ထုၵ်ႇသိုၵ်းမၢၼ်ႈသွၵ်ႈတဝ် ဢဝ်လၢႆၵႂႃႇ ၶဝ်ႈသၢၼ် 3 ပေႇ လႄႈ မေႃႈဝၢၼ်ႈၸေႃႉ ဢၼ်ၸႂ်ႉတိုဝ်းၼႂ်းၵၢၼ်ႁုင်မိုဝ်ႉၵိၼ်ယမ်ႉၼႆယူႇယဝ်ႉ။ သိုၵ်းမၢၼ်ႈတပ်ႉ ၶမယ 575 ငဝ်ႈတပ်ႉပၵ်းတီႈ ဢိူင်ႇၼႃးလေႃး ၸႄႈဝဵင်းမိူင်းပၼ်ႇသေ ယူႇၽၢႆႇတႂ်ႈၵုမ်းၵမ် ငဝ်ႈငုၼ်းတိူင်းသိုၵ်းဝၼ်းဢွၵ်ႇၵၢင် ရလခ ဝဵင်းၶူဝ်လမ် တူင်ႉၼိုင်ၵႂႃႇၵႂႃႇမႃးမႃး ၼႂ်းၸႄႈတွၼ်ႈလၢင်းၶိူဝ်း လႄႈ ၼႂ်းၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း ဝႃႈၼႆ။ ဢေႃႈၶႃႈ ၼႆႉၵေႃႈ ယိင်ႈဢဝ်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ တီႈသိုၵ်းမၢၼ်ႈ ဢဝ်လၢႆးၶဝ်ႈၶွင်ၵူၼ်းမိူင်းၼႆႉၼေႃႈ တီႈၼႂ်းဢိူင်ႇၼႃးၶၢၼ်ၼႆႉၼေႃႈ ၸႄႈဝဵင်းမိူင်းၼၢႆးၼႆႉၼေႃႈ ဢမ်ႇဝႃႈတေပဵၼ် ၶဝ်ႈသၢၼ် ၼမ်ႉမီႇၼမ်ႉမၼ်း ၵိူဝ်ၽွင်ဝၢၼ် ပဵၼ်မေႃႈပဵၼ်ဝၢၼ်ႇ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေႁၼ်ဝႃႈ လၢႆးႁဵတ်းလႄႈ လၢႆးသၢင်ႈသိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉၵေႃႈ ဢမ်ႇပိူင်ႈၵၼ်တင်းၸူၼ်ၼႆႉၼေႃႈ မိူၼ်ၸူၼ်ၵူၺ်းၶႃႈ ဢမ်ႇၸႂ်ႈဝႃႈ သိုၵ်းဢၸူဝ်းယႃႉ လႄႈ သိုၵ်းလူင်ပွင်ၸိုင်ႈၼႆႉၼေႃႈ။ ဢၼ်ၼႆႉၶႃႈ ပေႃးၶႃႈတေမႃးတူၺ်းၼႆႉ လၢႆးႁဵတ်းလၢႆးသၢင်ႈသိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉၼႆႉၼေႃႈ မိူၼ်ၸူၼ်ၵူၺ်းၶႃႈ ဢမ်ႇမိူၼ်သိုၵ်းလူင်ပွင်ၸိုင်ႈ သိုၵ်းဢၸူဝ်းယႃႉၼႆႉၼေႃႈ။ သွင်ႁဝ်းၶႃႈ တေမႃးတူၺ်းၵူႈမိူင်းမိူင်းၼႆႉၼေႃႈ ဢမ်ႇဝႃႈတေပဵၼ်မိူင်းၸိုင်ႈထႆးၵေႃႈလီၼႆႉၼေႃႈ ပဵၼ်သိုၵ်းဢၸူဝ်းယႃႉလႄႈ သိုၵ်းလူင်ပွင်ၸိုင်ႈၼႆႉၼေႃႈ ပိူၼ်ႈဢမ်ႇယႃႉဢမ်ႇၵဝ်းၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်း ၵူႈၸိူဝ်ႉၵူႈလွင်ႈၼႆႉၼေႃႈ ယဝ်ႉၵေႃႈ တႃႇတေၵႂႃႇပေႉၵိၼ် လူလၢႆႁႅမ်တၢႆ ပေႃႈမႄႈၵူၼ်းမိူင်း ၸႃႉၵႂႃႇၸိူဝ်းၼႆႉ ပိူၼ်ႈႁဵတ်းႁႃႉ ၵႂႃႇဢဝ်လၢႆးၶဝ်ႈၶွင်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းၼႆႉၵေႃႈ ပိူၼ်ႈႁဵတ်းၶႃႈ။ မီးသိုၵ်းမၢၼ်ႈၵူၺ်းၼႆႉၼေႃႈ တီႈလၢႆးႁဵတ်းလၢႆးသၢင်ႈၶဝ် ဢမ်ႇမိူၼ်ပိူၼ်ႈၼႆႉၼေႃႈ။ ပဵၼ်ၸိူင်ႉၼႆမႃးၵေႃႈ ပီယၢဝ်းၶၢဝ်းၵေႃႈႁိုင်ၼႆႉၼေႃႈ မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉပဵၼ်ဝႆႉၸိူင်ႉၼၼ်ယူႇၶႃႈ။ ပေႃးၶဝ်ႈၵႂႃႇၼႂ်းဝၢၼ်ႈၼႂ်းၼႃး ၼႂ်းသူၼ်ၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ ၶႂ်ႈလႆႈသင်ၵေႃႈဢဝ် ၵႂႃႇၵမ်းသိုဝ်ႈၶႃႈ။ ဢၼ်ၼႆႉဢမ်ႇထၢမ်သင်ၼႆႉၼေႃႈ ပဵၼ်လၢႆးႁဵတ်းလၢႆးသၢင်ႈသိုၵ်းမၢၼ်ႈၶဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ တေလႆႈႁူႉ ယဝ်ႉၵေႃႈ တေလႆႈႁၼ်ၵၼ်မႃးၼႆႉၼေႃႈ ပီယၢဝ်းၶၢဝ်းၵေႃႈႁိုင်တႄႉတႄႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ႁဝ်းၶႃႈမႃး တူၺ်းထႅင်ႈႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ၸဝ်ႈၼႃႈတီႈထႆး ထႅမ်ႁႅင်းသိုၵ်း ပႂ်ႉၸွမ်းလႅၼ်လိၼ်ထႅင်ႈတင်းၼမ်ၼႆႉၼေႃႈ။ ထႆးပိုၼ်ၽၢဝ်ႇ ပိၵ်ႉဢိုတ်းလႅၼ်လိၼ်ၶၢမ်ႈမိူင်း တႃႇႁႂ်ႈၵုမ်းထိင်းလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 ၼႆသေတႃႉ တိုၵ်ႉမီးၵူၼ်းႁႅင်းၵၢၼ်ယၢၼ်မိူင်း လၵ်ႉၶဝ်ႈမိူင်းထႆး ဢမ်ႇထၢတ်ႇဢမ်ႇဝၢႆးလႄႈ ၽၢႆႇထႆးလႆႈသူင်ႇႁႅင်းသိုၵ်း ပႂ်ႉလႅၼ်လိၼ်ထႅင်ႈတင်းၼမ်။ မိူဝ်ႈဝႃး ဝၼ်းထီႉ 13 လိူၼ်ထူၼ်ႈ 7 2020 ၶႃႈ လိူၼ် 8 လွင်ႈ 9 ၶမ်ႈၼႆႉၼေႃႈ ပီတႆး 2114 ၼႆႉ ၸဝ်ႈၼႃႈတီႈၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း မိူင်းထႆးလၢတ်ႈဝႃႈ တီႈမိူင်းထႆးတိုၵ်ႉယူႇ ၼႂ်းၶၵ်ႉတွၼ်ႈ ပိၵ်ႉဢိုတ်းမိူင်း ၼင်ႇႁိုဝ်တေၵုမ်းထိင်းလႆႈ လွင်ႈၽႄႈလၢမ်းၸိူဝ်ႉမႅင်း ၼႆသေတႃႉ ထႆးတိုၵ်ႉလႆႈထူပ်းပၼ်ႁႃ ၵူၼ်းႁႅင်းၵၢၼ်မိူင်းႁူမ်ႈတုမ်လႄႈ မိူင်းၵမ်ႇပေႃးတီးယႃး လၵ်ႉၶဝ်ႈမိူင်း ၸွမ်းလႅၼ်လိၼ် ဢမ်ႇထၢတ်ႇဢမ်ႇဝၢႆး လၢမ်းၶၢတ်ႈဝႆႉဝႃႈ မီးၸဝ်ႈၼႃႈတီႈထႆး ၵဵဝ်ႇၶွင်ႈ ၸွမ်းလွင်ႈၼႆႉၼႆယဝ်ႉ။ ယွၼ်ႉလွင်ႈၼႆႉသေ ၸဝ်ႈၼႃႈတီႈထႆး လႆႈထႅမ်ႁႅင်းသိုၵ်း ၶဝ်ႈၵႂႃႇပႂ်ႉၸွမ်းလႅၼ်လိၼ် တီႈဝဵင်း ၸွမ်းၶွပ်ႇလႅၼ်လိၼ်ၼႆႉၼေႃႈ ဢမ်ႇဝႃႈတေပဵၼ် မႄႈသၢႆ တႃႈၶီႈလဵၵ်း ၵူႈတီႈတီႈၶႃႈ ၸွမ်းလႅၼ်လိၼ်တႆးထႆးၼႆႉၼေႃႈ တွၼ်ႈတႃႇ ဢၼ်ပဵၼ်လႅၼ်လိၼ်ၵူႈတီႈတီႈၼႆႉၼေႃႈ ၼင်ႇႁိုဝ်ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်လႄႈ ၵူႈမိူင်းမိူင်း ပေႃးတေဢမ်ႇလၵ်ႉၶဝ်ႈမႃးလႆႈငၢႆႈငၢႆႈၼၼ်ႉၼႆႁႃႉၼေႃႈ။ တႄႇၸဵမ်မိူဝ်ႈထႆးလႆႈပိုၼ်ၽၢဝ်ႇဝႃႈ ပိၵ်ႉဢိုတ်းၽၵ်းတူၶဝ်ႈဢွၵ်ႇမိူင်းၸွမ်းလႅၼ်လိၼ် ၸွတ်ႇတူဝ်ႈတင်းမိူင်း ၼႂ်းဝၼ်းထီႉ 23 လိူၼ်ထူၼ်ႈ 2020 ပူၼ်ႉမႃးၼၼ်ႉၼႆႉၼေႃႈ မီးၵူၼ်းႁႅင်းၵၢၼ် မိူင်းၵမ်ႇပေႃးတီးယႃး လၵ်ႉၶဝ်ႈမိူင်းထႆးသေ ထုၵ်ႇၸဝ်ႈၼႃႈတီႈထႆးၶဝ် တီႉၺွပ်းလႆႈ ဢမ်ႇယွမ်း 16,000 ပၢႆယဝ်ႉ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ၼႂ်းမိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 6 2020 ပူၼ်ႉမႃးၼၼ်ႉၵေႃႈ ၸဝ်ႈၼႃႈတီႈသိုၵ်းၶဝ် ဢၼ်ဢဝ်ပုၼ်ႈၽွၼ်း မိူင်းထႆး ပွတ်းႁွင်ႇလႅၼ်လိၼ်တႆးထႆး တီႈဝဵင်းမႄႈသၢႆ တႃႈၶီႈလဵၵ်းၼၼ်ႉ လႆႈလွမ်ႉႁူဝ်ႈလဵၵ်းၼၢမ် ၸွမ်းၽင်ႇၼမ်ႉမႄႈသၢႆ လႄႈ ပိုၼ်ႉတီႈဢၼ်လွင်ႈထၢင်ႇထိူမ်ဝႃႈ မီးၵူၼ်းႁႅင်းၵၢၼ်လၵ်ႉၶဝ်ႈမႃးမိူင်းထႆး ၸိူဝ်းၼၼ်ႉ လၢႆလၢႆဢွင်ႈတီႈၼႆယဝ်ႉ။ ဝၢႆးၼၼ်ႉမႃးၵေႃႈ ၸဝ်ႈၼႃႈတီႈထႆးၶဝ် လႆႈထႅမ်ႁႅင်းသိုၵ်း ပႂ်ႉၸွမ်းလႅၼ်လိၼ်ထႅင်ႈ 25 ၸုမ်းလႄႈ တိတ်းတၢမ်းပႃး ၵွင်ႈထၢႆႇ CCTV ဢိၵ်ႇတင်းၸႂ်ႉႁိူဝ်းမိၼ် တရူၼ်းၼႆႉၼေႃႈ မိၼ်ၵူတ်ႇထတ်းၼႂ်းပိုၼ်ႉတီႈ ၸိူဝ်းဢၼ်ပဵၼ်လွင်ႈထၢင်ႇထိူမ်ပႃး ၼင်ႇႁိုဝ်ပေႃးတေ ၵႅတ်ႇလႆႈပၼ်ႁႃ ၵူၼ်းႁႅင်းၵၢၼ် ၸိူဝ်းဢၼ်လၵ်ႉၶၢမ်ႈမႄႈၼမ်ႉသၢႆ ပႆသဵၼ်ႈတၢင်းၸွမ်းႁူၺ်ႈၸွမ်းလွႆၼၼ်ႉ ဝႃႈၼႆ။ တႄႇဢဝ်မိူဝ်ႈဝၼ်းထီႉ 18 လိူၼ်ထူၼ်ႈ 6 ၼႆႉၼေႃႈ 2020 ပူၼ်ႉမႃးၼႆႉ ၸဝ်ႈၼႃႈတီႈထႆး တီႉၺွပ်းလႆႈ ၵူၼ်းဢၼ်ယူႇၽင်ႇတႃႈၶီႈလဵၵ်းသေ လၵ်ႉၶဝ်ႈမိူင်းထႆး မီးယူႇ 34 ပွၵ်ႈဢႃႈ။ ၵူၼ်းမိူင်းႁူမ်ႈတုမ် 113 ၵေႃႉဢႃႈ၊ ၵူၼ်းလၢဝ်း 10 ၵေႃႉ၊ ၵူၼ်းမိူင်းၶႄႇ သွင်ၵေႃႉဢႃႈ၊ ႁူမ်ႈတင်းမူတ်း 125 ၵေႃႉၼႆယဝ်ႉ။ မိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 7 2020 ၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 2019 တူဝ်းၶိုၼ်ႈထႅင်ႈ ၸဵတ်းၵေႃႉ။ မိူင်းႁူမ်ႈတုမ်ဢႃႈ တိတ်းၸပ်းၸိူဝ်ႉမႅင်း ၶူဝ်ႊဝိတ်ႉ 2019 တင်းမူတ်းၼႆႉၶႃႈၼေႃႈ ၵေႃႈမီးယူႇ 3227 ၵေႃႉၼႆႉ၊ ၵူၼ်းလူႉသဵင်ႈတၢႆၵႂႃႇ 58 ၵေႃႉ။ ၵူၼ်းဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း မီးယူႇ 3091 ၵေႃႉၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈမိူင်းႁူမ်ႈတုမ် မိူင်းၸိုင်ႈထႆးၼႆႉၼေႃႈ၊ ဝၼ်းမိူဝ်ႈၼႆႉၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႊဝိတ်ႉ 19 ယူႇတီႈ 3227 ၵေႃႉၶႃႈ။ မီးၵူၼ်းလႆႈလူႉတၢႆ 58 ၼႆႉၼေႃႈ။ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်းယဝ်ႉ မီးယူႇ 3091 ၵေႃႉၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ပီႈၼွင်ႉတႆးၶႃႈ တႃႇတေၶဝ်ႈမႃးၼႂ်းမိူင်းၸိုင်ႈထႆးၼႆႉ ဢမ်ႇငၢႆႈၼႆႉၶႃႈၼေႃႈ။ ၵွပ်ႈဝႃႈ ၸွမ်းၶွပ်ႇၼမ်ႉလႅၼ်လိၼ်ၼႆႉၵေႃႈ မီးသိုၵ်းထႆးၶဝ် ပႂ်ႉဝႆႉတင်းၼမ်တင်းလၢႆၼႆႉၼေႃႈ၊ ဢမ်ႇဝႃႈတေပဵၼ် တိတ်းတင်ႈဝႆႉၵွင်ႈ CCTV ၼႆႉၼေႃႈ ပီႈၼွင်ႉတႆးၶႃႈ၊ ဢမ်ႇဝႃႈတေၶၢမ်ႈၼမ်ႉမႃးၵေႃႈလီ တေလတ်းမႃးၸွမ်းႁူၺ်ႈၸွမ်းလွႆၼႆႉၵေႃႈ ယႃႇၼႆႉၼေႃႈ ၸႃႉၵႂႃႇၸိူဝ်းၼႆႉၵေႃႈ ပေႃးလွတ်ႈသၢႆတႃပိူၼ်ႈလႆႈၵေႃႈ ပဵၼ်ဢၼ်ဝႃႈလွတ်ႈၽေးၼႆႉၼေႃႈ။ သင်ဝႃႈလွတ်ႈဢမ်ႇလႆႈၼႆၵေႃႈ တေၺႃးတီႉၺွပ်းၶႃႈ။ ၵွပ်ႈဝႃႈ မိူင်းထႆးတိုၵ်ႉၸႂ်ႉဝႆႉ ပွၵ်ႉပိူင်ၼႆႉၼေႃႈ မၢႆမီႈတီႈဢၼ် ပိၵ်ႉဢိုတ်းမိူင်းဝႆႉယူႇၼႆႉၼေႃႈ၊ ဢမ်ႇပႆႇပၼ်ၵူၼ်းၶဝ်ႈ ယဝ်ႉၵေႃႈ ဢမ်ႇပၼ်ၵူၼ်းဢွၵ်ႇၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈပီႈၼွင်ႉတႆးၶႃႈ တေမႃးသူင်ႇၼႆၼႆၵေႃႈ တေယၢပ်ႇဝႆႉၶႃႈ။ ၵွပ်ႈဝႃႈ လၢၼ်ႇၼႆႉၵေႃႈ ဢမ်ႇပႆႇပိုတ်ႇသေတီႈၼႆႉၼေႃႈ၊ ဢမ်ႇဝႃႈတေပဵၼ်လၢၼ်ႇတႃႈၶီႈလဵၵ်းၵေႃႈလီ မႄႈႁွင်ႈသွၼ် ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ဢမ်ႇပႆႇမီးလၢၼ်ႇလႂ်ပိုတ်ႇသေတီႈၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇၸႂ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵူၺ်းၼႆႉၼေႃႈ ၵူႈၸၢဝ်းၶိူဝ်းၶႃႈ။ မိူင်းလႂ်ၼႆႉၵေႃႈ ပီႈၼွင်ႉလၢဝ်း ပီႈၼွင်ႉသင်ၵေႃႈ ၶဝ်ႈဢမ်ႇလႆႈၼႆႉ ဝၼ်းမိူဝ်ႈၼႆႉၼႆႉၼေႃႈ။ ၵွပ်ႈဝႃႈ ၶူဝ်ႊဝိတ်ႉ 2019 ၼႆႉၵေႃႈ ဢမ်ႇပႆႇႁၢႆ 100% ၼႆႉၼေႃႈ။ ၵွပ်ႈၼၼ်လႄႈ ပိူၼ်ႈတိုၵ်ႉၸႂ်ႉတိုဝ်းမၢႆမီႈ ၵႅတ်ႇၶႄႁႄႉၵင်ႈ ၶူဝ်ႊဝိတ်ႉ 2019 ယူႇလႄႈ ႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈလႄႈ ပီႈၼွင်ႉၵူႈမိူင်းမိူင်းၼႆႉၼေႃႈ တႃႇတေၶဝ်ႈမႃးၼႂ်းမိူင်းၸိုင်ႈထႆး ထူပ်းတၢင်းယၢပ်ႇၽိုတ်ႇဝႆႉ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ႁဵတ်းၼႆ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ သိုၵ်းမၢၼ်ႈဢဝ်ႁႅင်းသိုၵ်း တဝ်ႈသွၵ်ႈလတ်းႁႃ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS တီႈၸႄႈဝဵင်းၵျွၵ်ႉမႄးထႅင်ႈၼႆယဝ်ႉ။ မိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 7 2020 ၶႃႈ မီးႁႅင်းသိုၵ်းမၢၼ်ႈၼႆႉၼေႃႈ မၢႆတပ်ႉဢမ်ႇလႆႈႁူႉဝႃႈ ယူႇၽၢႆႇတႂ်ႈၵုမ်းၵမ် ၸၵၶ မၢႆ 1 ဝဵင်းၵျွၵ်ႉမႄး ႁႅင်းသိုၵ်းၶဝ်တေမီးယူႇ 100 ထိုင် 150 ၵေႃႉ လႆႈၸႅၵ်ႇႁဵတ်းပဵၼ် လၢႆၸုမ်းသေ ၶီႇၵႃးလူင်းမႃးတီႈဝၢၼ်ႈၵုင်းၺွင်ႇ သီႇလမ်း ထႅင်ႈၸုမ်းၼိုင်ႈသမ်ႉ မႃးၵိုတ်းတီႈၵျွင်း ဝၢၼ်ႈၼမ်ႉႁၢင်ႈၶိူင်ႈသေ ဢဝ်မၢၵ်ႇလူင် 60 မမ ၼႆႉၼေႃႈ ပွႆႇသႂ်ႇၵႂႃႇတၢင်းဝၢၼ်ႈႁူဝ်ၽၢႆ ဢၼ်မီးၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၼၼ်ႉလႄႈ ထႅင်ႈၸုမ်းၼိုင်ႈသမ်ႉ ႁႅင်းသိုၵ်းတေမီးယူႇမွၵ်ႈ 30 ပၢႆ မႃးထၢမ်ႁႃလုင်းသၢမ်ၵေႃႉ ဢၼ်ဢွၼ်ႁူဝ်ၵူၼ်းမိူင်းလုၵ်ႉၽိုၼ်ႉ တေႃႇသိုၵ်းမၢၼ်ႈၶဝ် မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 2020 ပူၼ်ႉမႃးၼၼ်ႉ ဝႃႈၼႆ။ ငဝ်းလၢႆးသိုၵ်းမၢၼ်ႈလႄႈ တပ်ႉသိုၵ်းၸိုင်ႈတႆး RCSS ၸၢင်ႈၵိူတ်ႇပဵၼ်ပၢင်တိုၵ်းၵၼ်လႆႈထႅင်ႈ ၵွပ်ႈပိူဝ်ႈသိုၵ်းမၢၼ်ႈ ဢွၵ်ႇတဝ်ႈၸွပ်ႇႁႃ တပ်ႉသိုၵ်းၸိုင်ႈတႆး RCSS ထႅင်ႈ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းမိူဝ်ႈၼႆႉၵူၺ်းၼႆႉၼေႃႈ သိုၵ်းမၢၼ်ႈ လတ်းတဝ်ႈၶဝ်ႈၼႂ်းထိူၼ်ႇၼႂ်းပႃႇ ၵႂႃႇထႅင်ႈတီႈၸႄႈဝဵင်းၵျွၵ်ႉမႄးၼႆႉၼေႃႈ။ ဢဵၼ်ႁႅင်းသိုၵ်းၵေႃႈမီးဝႆႉ မွၵ်ႈ 100 ထိုင် 150 ၵေႃႉၼႆႉၼေႃႈ။ ဢၼ်ၼႆႉၶႃႈ သိုၵ်းမၢၼ်ႈ ၸၵၶ မၢႆ 1 ဝဵင်းၵျွၵ်ႉမႄးၼႆႉၼေႃႈ ၶဝ်ႈထိူၼ်ႇသေလႄႈ ၵႂႃႇသွၵ်ႈႁႃၼႆႉၼေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS သေဢမ်ႇၵႃး ပွႆႇပႃးမၢၵ်ႇလူင်ၼႆႉၼေႃႈ 60 mm ထႅင်ႈလူးၵွၼ်ႇၼႆႉၼေႃႈ ၵူၺ်း တေပဵၼ်ပၢင်တိုၵ်းၵၼ်မႃးထႅင်ႈယူႇႁႃႉ ဢၼ်ဝႃႈၼၼ်ႉၵေႃႈ ဢမ်ႇလၢမ်းၶၢတ်ႈလႆႈႁႃႉ ၸၢင်ႈပဵၼ်လႆႈထႅင်ႈၼႆႉၼေႃႈ။ ၵွပ်ႈဝႃႈ မိူဝ်ႈၵွၼ်ႇပူၼ်ႉမႃးၼႆႉၼေႃႈ မိူဝ်ႈပၢင်တိုၵ်း 4 ဝၼ်းၼၼ်ႉ သိုၵ်းမၢၼ်ႈၶဝ် လႆႈမၢတ်ႇၸဵပ်း ယဝ်ႉၵေႃႈ လူႉတၢႆတင်းၼမ်ၼႆႉၼေႃႈ။ ၵွပ်ႈၼၼ်လႄႈ သိုၵ်းမၢၼ်ႈၶဝ် တေဢမ်ႇပဵင်းပေႃးၸႂ်သေ တေမႃး ပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS ဢၼ်မီးယူႇတီႈၼႂ်းၸႄႈဝဵင်းၵျွၵ်ႉမႄးထႅင်ႈ ပွၵ်ႈၵမ်းသွင်ၵေႃႈ ၸၢင်ႈပဵၼ်လႆႈၶႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ၼႆႉၼေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ ဢၼ်မီးယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ် ၵျွၵ်ႉမႄးၵေႃႈလီ ပွတ်းႁွင်ႇပွတ်းၸၢၼ်းၼႆႉၼေႃႈ ၵေႃႈ သတိဝီႇရိယၵၼ်ဝႆႉၼမ်ၼမ်ၼႆႉၼေႃႈ။ ၵွပ်ႈဝႃႈ ႁဝ်းၶႃႈတေလႆႈဝႃႈ ငဝ်းလၢႆးဝၼ်းမိူဝ်ႈၼႆႉ သိုၵ်းမၢၼ်ႈၶဝ် ႁဵတ်းၵူႈလၢႆးလၢႆး ၵူႈပၢႆးပၢႆးၶႃႈ။ သိုၵ်းမၢၼ်ႈၶဝ် ၶဝ်ႈမႃးၼႂ်းၸႄႈဝဵင်းၵျွၵ်ႉမႄး ဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈ မႃးသွၵ်ႈႁႃ တပ်ႉသိုၵ်းၸိုင်ႈတႆး RCSS ဝႃႈ ယူႇသဝ်းဝႆႉယူႇတီႈလႂ် လႄႈ မီးတၢင်းလႂ်ၼႆႉၼေႃႈ ဢဝ်မၢၵ်ႇလူင် 60 mm ယိုဝ်းသႂ်ႇၼႆႉၼေႃႈ ၵူၺ်း တေၸပ်းယူႇႁႃႉ ဢမ်ႇၸပ်းႁႃႉ ၼၼ်ႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ယဝ်ႉၵေႃႈ ထႅင်ႈၸုမ်းၼိုင်ႈၼႆႉၼေႃႈ ႁႅင်းသိုၵ်း 30 ပၢႆၼႃႇ မႃးထၢမ်ႁႃ ၽူႈဢွၼ်ႁူဝ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈဢၼ်လုၵ်ႉၶိုၼ်ႈမႃးၼႄၵၢင်ၸႂ် သၢၼ်ၶတ်းလၢႆးႁဵတ်းလၢႆးသၢင်ႈသိုၵ်းမၢၼ်ႈၼႆႉၼေႃႈ ဢၼ်မႃးပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈၸႄႈဝဵင်းၵျွၵ်ႉမႄး မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 2020 ပူၼ်ႉမႃးၼၼ်ႉၼႆႉၼေႃႈ တီႈသိုၵ်းမၢၼ်ႈၶဝ်ႈမႃး လူလၢႆႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈၸႄႈဝဵင်းၵျွၵ်ႉမႄးၼၼ်ႉၼႆႉၼေႃႈ ဝၼ်းထီႉ 10 လိူၼ်ထူၼ်ႈ 7 2020 ပူၼ်ႉမႃးၼၼ်ႉၼႆႉၼေႃႈ ပီႈၼွင်ႉ ၼႂ်းၸႄႈဝဵင်းၵျွၵ်ႉမႄးၶႃႈ ဢွၼ်ၵၼ်မႃးၼႄၵၢင်ၸႂ်ၼႆႉၼေႃႈ သၢၼ်ၶတ်း လွင်ႈလၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ်ၼႆႉၼေႃႈ တီႈဢၼ် ၶဝ်ႈမႃးပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼၼ်ႉၼႆႉၼေႃႈ ၵူၺ်း တေမႃးႁႃႁၼ်ယူႇႁႃႉ ဢမ်ႇႁၼ်ႁႃႉ ဢၼ်ၼႆႉၵေႃႈ ဢမ်ႇပႆႇလၢမ်းလႆႈၶႃႈ။ ပွၼ်ႉဝႃႈ ပေႃးဢမ်ႇမီးၽႂ်လၢတ်ႈၼႆၵေႃႈ တေဢမ်ႇႁၼ်ၼႆႉၼေႃႈ။ ၵွပ်ႈၼၼ်လႄႈၵေႃႈ ဝႆႉသတိၵၼ်ၼမ်ၼမ်ႁႃႉ ဢမ်ႇဝႃႈတေပဵၼ်တပ်ႉသိုၵ်းၸိုင်ႈတႆးၶႃႈၵေႃႈလီ ပေႃႈမႄႈၵူၼ်းမိူင်းၶႃႈၵေႃႈလီၶႃႈ တီႈဢၼ်ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းတပ်ႉသိုၵ်းမၢၼ်ႈၶဝ်ၼၼ်ႉၼႆႉၼေႃႈ ဝၼ်းမိူဝ်ႈၼႆႉၵေႃႈ မႃးထၢမ်ႁႃယဝ်ႉၶႃႈ။ ထၢမ်ႁႃၽူႈဢွၼ်ႁူဝ်ၼႆႉၼေႃႈ တီႈသၢမ်ၵေႃႉၼၼ်ႉၼႆႉၼေႃႈ တီႈဢၼ်ပဵၼ်ၽူႈဢွၼ်ႁူဝ်သေလႄႈ ဢွၵ်ႇမႃးလုၵ်ႉၶိုၼ်ႈၼႄၵၢင်ၸႂ် သၢၼ်ၶတ်း လွင်ႈလၢႆးႁဵတ်းလၢႆးသၢင်ႈသိုၵ်းမၢၼ်ႈၶဝ်ၼႆႉၼေႃႈ။ ဢၼ်ၼႆႉၵေႃႈ ဝၼ်းမိူဝ်ႈၼႆႉ သိုၵ်းမၢၼ်ႈ ႁႅင်းသိုၵ်း 30 ပၢႆၼႆႉၼေႃႈ မႃးထၢမ်ႁႃၼႆႉၼေႃႈ။ ဢၼ်ၼႆႉၵေႃႈ သတိဝီႇရိယၵၼ်ၼမ်ၼမ်ၶႃႈ ယႃႇဝႆႉမဝ်မၢင်ၼႆႉၼေႃႈ။ ၵွပ်ႈသိုၵ်းမၢၼ်ႈ တေႁဵတ်းၵူႈလၢႆးလၢႆး ၵူႈပၢႆးပၢႆးၶႃႈ ၼင်ႇႁိုဝ်ပေႃးတေၽဵဝ်ႈမူၺ်ႉလႆႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ၵူႈၸၢဝ်းၶိူဝ်းၼႆႉၼေႃႈ။ ဢၼ်ၼႆႉၵေႃႈ ယႃႇပေလိုမ်းၶႃႈ ယႃႇပေဝူၼ်ႉဝႃႈ သိုၵ်းမၢၼ်ႈၶဝ် ပဵၼ်ၵူၼ်းလီ မၢၼ်ႈလီ ဢမ်ႇမီး မၢၼ်ႈမီး ဢမ်ႇလီၼႆႉၼေႃႈ။ ၼႆႉၵေႃႈ ယႃႇပေလိုမ်းသေၵမ်းၼႆႉၼေႃႈ။ သိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင် ဝၼ်းမိူဝ်ႈၼႆႉၼႆႉၵေႃႈ တေလႆႈႁူႉယဝ်ႉၵေႃႈ တေလႆႈႁၼ် လွင်ႈလၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ်ၼၼ်ႉ ၵေႃႈမိူၼ်ယူႇၵဝ်ႇၵဝ်ႇၼႆႉၼေႃႈ ဢမ်ႇမီးသင်လီၶိုၼ်ႈမႃးၶႃႈ။ တိုၵ်ႉမႃးပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၼႃႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ယူႇၵူႈမိုဝ်ႉ ယဝ်ႉၵေႃႈၵူႈဝၼ်းၶႃႈ။ ဢေႃႈၶႃႈ ၵေႃႈၵမ်းၽွင်ႈၼႆႉၶႃႈ ၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၼႆၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆၼေႃႈ ပဵၼ်ဢၼ်ဝႃႈပၼ်ႁႅင်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႃႇ ပီႈၼွင်ႉတႆးၶႃႈ တေႁၼ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၶၢဝ်ႇၵူႈလွင်ႈလွင်ႈ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ မႂ်ႇသုင်ၶႃႈ။